သူင်ၶႃႈ။ ပီႈၼွင်ႉၼွင်ႉပီႈႁဝ်းၶဝ် ၵမ်းၼႆႉ သမ်ႉလူၺ်ႈလွင်ႈသႅင်သွၵ်ႉၵျႃႇ ပၢင်သဝ်းမိူင်းႁဝ်းၶႃႈ သၢင်ႈသႂ်ႇၼႂ်းတပ်ႉတီႈသဵင်ႁဝ်းၶႃႈမႃးၼႆႉ ပေႃးၼႆၸိုင် ဢၼ်ပဵၼ်ပျႃႉၸၢတ်ႈ ဢၼ်ၶဝ်ၸိုဝ်ႈဝႃႈ ဢၢႆႈသၢမ်လဝ်ႇသိၼ်ၼိုင်ႈ ဢၼ်ဝႃႈၼၼ်ႉ သင်ဝႃႈထုၵ်ႇၵႂႃႇယီႈဢိတ်းယီႈဢီႈၼႆ ၶႅၼ်းတေႃႈ ပီႈၼွင်ႉၼွင်ႉပီႈႁဝ်းၶဝ် ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းလွတ်ႈပၼ်သေၵမ်းဢေႃႈ။ သင်ဝႃႈဢၼ်ႁဝ်းၶႃႈႁဵတ်းၵႂႃႇၸိူဝ်းၼႆႉလႄႈသင် မၼ်းထုၵ်ႇမႅၼ်ႈႁူပီႈၼွင်ႉႁဝ်းၶဝ် ပေႃးၼႆၸိုင်ၼႆ ၶႅၼ်းတေႃႈ ပႂ်ႉပၼ်ဢဵၼ်ပၼ်ႁႅင်း သႅင်သွၵ်ႉၵျႃႇ ပၢင်သဝ်းမိူင်း သီႇပေႃႉႁဝ်းၶႃႈသေၵမ်း ဢၼ်ဝႃႈၼၼ်ႉ ႁဝ်းၸင်ႇလႆႈမွၵ်ႇ မိူဝ်ႈၼႆႉ ၵဝ်တူၺ်းယၢမ်းမိူဝ်ႈၼႆႉ ႁၢင်ႈၶႂ်ႈပဵၼ်ယၢမ်းပဝ်ႇတႄႉ ပႆႇၸႂ်ႈႁေ ၶႂ်ႈပဵၼ်ယၢမ်းၶႂ်ႈၶိူဝ်း ပိူၼ်ႈဝႃႈ ၵမ်းလႆႈမိူဝ်ႈဢၼ်ပိူၼ်ႈဝႃႈၼၼ်ႉ ၵေႃႈလႆႈၵႂႃႇႁႃ ယိုဝ်းမူယိုဝ်းၽၢၼ်းႁေ မိူဝ်ႈၼႆႉ ၼင်ႇႁိုဝ်ၵဝ်ပေႃးတေလႆႈမူလႆႈၽၢၼ်းၼၼ်ႉ ၵေႃႈလႆႈပွတ်းၵွင်ႈၵဝ်ၼႆႉ လီလီငၢမ်းငၢမ်းၵႂႃႇ။ ဢၵျူဝ်းယၢမ်းတေႃႇမၼ်းမႃး သတ်းၵူင်မၼ်းဝႆႉလူင်ၼႆႉ။ ၼႄႇ ယႃႇၼႃႇၼႄႇ ၼႄႇ မိူဝ်ႈၼႆႉ ႁဝ်းမႄးၵွင်ႈႁဝ်း သူၶဝ် ႁဝ်းတေဢဝ်ၶိင်းၶူဝ်လူင်ၸုၼ်ႉၵွင်ႈႁဝ်းတေႃႈလဵဝ်ၼႆႉ။ ဢူဝ်ႈ သူတေၵႂႃႇလႄႇၼႂ်းထိူၼ်ႇၼႆႉၵႂႃႇ။ ဢိူဝ်ႈ ႁႃႉ ၵႂႃႇယိပ်းၽၢၼ်းၼႆႉသူၵေႃႈ။ လႄႈ မိူဝ်ႈၼႆႉတႄႉ သူဢမ်ႇလူဝ်ႇၵႂႃႇယဝ်ႉ။ မိူဝ်ႈၼႆႉႁၢင်ႈ ႁူဝ်ႁဝ်းၶႆႈဝႆႉဢႃႈ သူၶႂ်ႈႁူႉၵေႃႈ ဢဝ်ၵူၼ်းႁူဝ်ၵႂႃႇလူႇတီႈၶိင်းယႃႇသေႇၼၼ်ႉၼႃႇ တီႈၸဝ်ႈယႃႇသေႇၼၼ်ႉၼႃႇ။ ဢၢႆႈ သူၵေႃႈလႆႈ မဵဝ်းၵႂႃႇတီႈၸဝ်ႈယႃႇသေႇဝႃႈ ၵေႃႈတေဢမ်ႇယၢမ်ႈၵႂႃႇပွၵ်ႈၼႃႇၼႆႉ။ ဢမ်ႇယၢမ်ႈၵႂႃႇၵေႃႈၵႂႃႇ ဢိူဝ်ႈ ၶိင်းၼႆႉၵေႃႈ။ မူႇတေၵႂႃႇဝႃႈ ႁိုဝ်ဝႃႈႁႆႈလႄႈ မူႇမေႃႈ။ ပေႃးသူၵႂႃႇၼႆ ၵႂႃႇၶၢမ်ႇသိၼ်ႁႃႈႁႂ်ႈ ဢိူဝ်ႈ။ ဢိူဝ်ႈ တေလႃႈ ၶၢမ်ႇသိၼ်ႁႃႈၵႂႃႇ ၵေႃႈတေယၢမ်ႈၶၢမ်ႇၼႆ ပွၵ်ႈတေဝႃႈႁိုဝ်လႃႇ ၼႆၼႆႉ။ ဢိူဝ်ႈ ပေႃးၸဝ်ႈယႃႇသေႇၶႃႈ ပၼ်ၼႆဝႃႈ သမ်ႉတိတ်းတိတ်း ဢိူဝ်ႈ သူၵေႃႈ။ ၶိုၵ်ႉဝႃႈၶိုၵ်ႉ မိူဝ်ႈၼႆႉ ၵဝ်ငိၼ်းၶၢဝ်ႇဝႃႈ ၽၢၼ်းမႃးတဝ်ႁႆႈႁဝ်းၼၼ်ႉၼႃႇ သူၵူႈၼႆႉ ၽႆးတိၼ်မူၼ်းမိူဝ်ႈလူင်းၵႂႃႇဝႃႈၼႆ။ ဢိူဝ်ႈ သူၵႂႃႇတီႈၵျွင်းၼႆႉႁေၵွၼ်ႇၼႃႇ။ ဢိူဝ်ႈ ပေႃးၼႆၵေႃႈ ၵေႃႈလီၵႂႃႇ လီၵႂႃႇၵီႈပႆႁဵၼ်းၵႂႃႇ ပေႃးၼႆၵေႃႈၼေႃႈ။ မီးၼႃႇ ၶူးသူ။ ႁိူဝ်ႈ ၼၼ်ႉၼႃႇ ဢဝ်ၵႂႃႇလႄႈ။ ဢိူဝ်ႈ မႃး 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 ၵေႃႈလီၵႂႃႇ ပေႃးၼႆၼႃႇ။ ဢိူဝ်ႈ ၵႂႃႇလႃႈ။ ၵႂႃႇလႃႈ သူၼႃႇ။ ႁိူၺ်း ယႃႇသေႇ။ ႁဵတ်းသင် ႁဵတ်းသင် တၵႃႇလူင်။ ၵဝ်မႃးပၼ်ၶူဝ်းလူႇမႂ်းလႄႈ။ ႁဵတ်းသင်ဝႃႈၼၼ်ၼႃႇ တၵႃႇလူင် ပိူၼ်ႈဝႃႈၸိူင်ႉၼၼ်။ ႁဵတ်းသင်ဝႃႈၸိူင်ႉၼၼ်လႃႇ တၵႃႇလူင် ပိူၼ်ႈဝႃႈၸိူင်ႉၼၼ်။ သင်ၼႃႇ ထိုင်ၸွင်ႇယိင်ႈၸွမ်းၵေႃႈ တီႈၵႃႈတၵႃႇၼႆႉ ႁဵတ်းသင်ဢႃႈ ဢမ်ႇႁူႉသိၼ်ႁူႉထမ်း ဢမ်ႇႁူႉၽြႃးတြႃး ဢမ်ႇႁူႉသင်ဢႃႈၼႃႇ။ ႁဵတ်းသင်ယိင်ႈၸွမ်းၵဝ် တီႈၵႃႈတၵႃႇၼႆႉ ဢမ်ႇႁူႉသိၼ်ႁူႉထမ်းဢႃႈ တၵႃႇၼႆႉ ထိုင်ယိင်ႈၸွမ်းၵဝ် တီႈၵႃႈတၵႃႇၼႆႉ။ ၶိုၵ်ႉဝႃႈ ၶိုၵ်ႉဝႃႈ တၵႃႇၼႆႉၼေႃႈ။ ယႃႇပေယိင်ႈၸွမ်းၵဝ် တီႈၵႃႈလႃႈ။ ယႃႇပေယိင်ႈၸွမ်းၵဝ် တီႈၵႃႈလႃႈ။ ယဝ်ႉ ပၢၵ်ႇထႅင်ႈတီႈၵႃႈ ယဝ်ႉ ၵမ်းၼႆႉ တေၵႂၢင်ႈဢၼ်ၼႆႉ။ ၵမ်းၼႆႉ တေၵႂၢင်ႈဢၼ်ၼႆႉ။ ၼၼ်ႉ တေၵႂၢင်ႈ တေတူၵ်းဢႃႈ။ ဢိူဝ်ႈ မၼ်းၼၼ်ႉ တေၵႂၢင်ႈ တေတူၵ်းဢႃႈ။ ဝႃႈလႄႈလႄႈ သိၼ်ႁႃႈ သိၼ်ပဝ်ႇ ယႃႇပေၼႃႇ ဢိူဝ်ႈ။ ၵေႃႈ ၵေႃႈလၢတ်ႈမႄႈ ယႃႇယိင်ႈၵေႃႈ လေႃႇသၢမ်။ ၵေႃႈလၢတ်ႈမႄႈ ယႃႇယိင်ႈၵေႃႈ လေႃႇသၢမ်။ ၵေႃႈမႃး ၵေႃႈတေၸႂ်လမ်ဢဝ် ၵေႃႈမႃး။ ၵေႃႈမႃး ၵေႃႈတေၸႂ်လမ်ဢဝ် ၵေႃႈမႃး။ ၵေႃႈတေၺႃးဢဝ်ၼႃႇ ၵေႃႈမႃး။ လေႃႇ ၵမ်းၵေႃႈ တၢင်းမၢၵ်ႇၼမ်ႉၵေႃႈ ႁူင်ႈယဝ်ႉ ပေႃးၵေႃႈ တူဝ်ထဝ်ႈ။ ၵေႃႈမႃး ၵေႃႈတေႁူင်ႈယဝ်ႉ ပေႃးတူဝ်ထဝ်ႈၵေႃႈ မႃးၼႆႉ။ ၶိုၵ်ႉၵႂႃႇ ၶိုၵ်ႉၵႂႃႇၼေႃႈ။ ၶိုၵ်ႉၵႂႃႇ ၶိုၵ်ႉၵႂႃႇၼေႃႈ။ ယႃႇပေယိင်ႈၸွမ်းၵေႃႈ လေႃႇတၵႃႇ။ ယႃႇပေယိင်ႈၸွမ်းၵေႃႈ လေႃႇတၵႃႇ။ တၵႃႇ ၼင်ႈႁႂ်ႈၵၼ်လူးဢႃႈ။ တၵႃႇ ၼင်ႈႁႂ်ႈလူးဢႃႈ။ သမ်ႉၸႂ်ႈၵေႃႈ ၼင်ႈၵေႃႈ ၵေႃႈဝႃႈၸိူင်ႉႁိုဝ် မၼ်းၵေႃႈဝႃႈၸိူင်ႉၼၼ် ၸွမ်းမူတ်းတိၵ်းတိၵ်းလူး ၵေႃႈၸၢင်ႈလၢတ်ႈမႃး။ ပေႃးယၢပ်ႇၼႃႇ ၵေႃႈႁဵတ်းၸၢင်ႈယိင်ႈၸွမ်းတိၵ်းတိၵ်းၵေႃႈမႃး။ ဢိူဝ်ႈ ပေႃးဝႃႈ တၵႃႇ ယႃႇယိင်ႈၸွမ်းၵေႃႈ ပေႃးၵေႃႈၸႂ်ႉယိင်ႈ ပေႃးၸႂ်ႉလၢတ်ႈ တၵႃႇၸွင်ႇလၢတ်ႈၸွမ်းၵွၼ်ႇၼႃႇ။ ဝႃႈဝႃႈ သိၼ်ၵေႃႈႁႃႉ မႃး ယႃႇပေၼၼ်ဢဝ်လူၺ်း။ ဢိူဝ်ႈ ၵေႃႈလႆႈၶျႃႉမၼ်းတၵႃႇလႄႈ။ ပေႃးၵေႃႈဝႃႈ ဝႃႈလႆႈၼႆ တၵႃႇၸွင်ႇတေလႆႈဝႃႈၼႃႇ။ ပေႃးၵေႃႈဝႃႈ ယႃႇပေၽုမ်ႇဝႃႈၼႆ တၵႃႇဢမ်ႇဝႃႈ။ ဢိူဝ်ႈ ပဵၼ်သင်။ ဢိူဝ်ႈ ဝႃႈလႆႈတႄႉ။ ဝႃႈလႆႈတႄႉ။ ယႃႇတမ်းလူး။ ဢဝ်ပႆလူးဝႃႈ။ ယႃႇပေဝႃႈလူး။ ၵေႃႈမူတ်း ၵေႃႈဝႃႈ ဝႃႈလႆႈၼႆ ၸွင်ႇဝႃႈၵႂႃႇ။ ဢိူဝ်ႈ လီဢႃႈ။ ၵေႃႈပေႃးၶႂ်ႈယွင်ႇၸွမ်းမေႃးတၵႃႇၼႆ ၵေႃႈမေႃးယႃႇပေဝႃႈၼႃႇ။ ဝႃႈလႆႈဝႃႈ မၼ်းလႆႈမေႃးတၵႃႇလႆႈဝႃႈ။ ဢိူဝ်ႈ လႆႈ တႃႇလႆႈၵေႃႈလႆႈဝႃႈ ၸွမ်းလီလီဢႃႈ။ တၵႃႇလႆႈယိင်ႈၸွမ်းၵေႃႈ ဢမ်ႇလႆႈသႂ်ႇ။ တေလႆႈဝႃႈလႄႈ။ ၵမ်းၼႆႉ ၶိုၵ်ႉတႄႉ ၵမ်းၼႆႉ။ လၢတ်ႈထႅင်ႈၼႄႇ တၵႃႇၼႄႇ တၵႃႇ။ တေလႆႈဝႃႈၸွမ်းမႃးလႄႈ။ ၵမ်းမႄႈၵေႃႈ လႆႈလၢတ်ႈၼႄၵႂႃႇ။ တေလႆႈဝႃႈ တၵႃႇ။ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ တၵႃႇတေလႆႈဝႃႈၼႆၵူၺ်းၼႃႇ။ တေလႆႈဝႃႈလႄႈ။ ဝႃႈ ဝႃႈၵေႃႈ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ဝႃႈၼေႃႈ။ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ၼၼ်ႉလႄႈ။ ပၼ်လႆႈဝႃႈႁႃႉ။ ပၼ်ၼႆ မီးၼႆၵေႃႈၼေႃႈ။ ပၼ်ၼႆၵေႃႈ လႆႈမိူဝ်းပၼ်ၼႆၼႃႇ။ မိူဝ်းလႄႈ။ ၶဝ်လူႇလႆႈၵေႃႈ သီလၢႆ ပိူၼ်ႈၵေႃႈ လႆႈၶိုၼ်းဢဝ်မိူဝ်း။ မိူဝ်းလႄႈ တၵႃႇၶႂ်ႈၶိုၼ်းဢဝ်မိူဝ်းၵေႃႈ။ ၼႂ်းသူၼ်ၽၢၼ်ႇၵေႃႈ မီးၵေႃႈ ပၼ်မႃးလႄႈၵေႃႈ သီလၢႆ သီလၢႆၵေႃႈ လႆႈမူၼ်ႉလဝ်ႈမူၼ်ႉလဵဝ်မူၼ်ႉၼႃႇ။ ဝၼ်းၼႆႉၵေႃႈ လႆႈမိူဝ်းၼႃႇ ဝၼ်းၼႆႉၼႃႇ။ ယႃႇပေလိုမ်း။ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ဢိူဝ်ႈ ၼၼ်ႉၼႃႇ။ ဢေး မႄႈသူ။ ဢေး ၶိင်းၼၢႆး။ ဢူဝ်ႈ ၵဝ်ႁွင်ႉၼႆႉ မႃးၵႆႈသူၵုမ်ႇႁႅင်းၼႃႇ သူၵုမ်ႇႁၢင်ႈၶိူင်ႈဢိူဝ်ႈၼေႃႈ။ ႁၢင်ႈၶိူင်ႈလႃႇ သူၵေႃႈ ၵုမ်ႇႁဵတ်းၽၵ်းဢိူဝ်ႈ။ ဢဝ်လႄႈ ၵဝ်ၵႂႃႇတီႈၶျေႇမႃးၼႆႉ သူၶဝ်ၼႆႉ။ မႃးႁိုဝ်လႃႇ လႆႈမႃးႁိုဝ်။ ဢလူဝ်း သူယႃႇပေၸႂ်ႉၵႂႃႇထႅင်ႈ သိၼ်ႁႃႈ ပေႃးလႆႈၸိုဝ်ႈသိၼ်ႁႃႈ တေလူဝ်ႇတၢႆဝႆႉ သူၵေႃႈလႆႈမႃးသိၼ်လဵဝ်ဝႆႉ။ ၵေႃႈလႆႈမႃးသိၼ်ၼိုင်ႈဝႆႉ သူၶဝ်။ သင်ယႃႇသင် ႁဵတ်းဝႃႈ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ ႁႂ်ႈဝႃႈၼႆ တိၵ်းတိၵ်းၵႂႃႇ သူၶဝ်။ ၼႆၼႆၵေႃႈ ဢေႃႈ ၼၼ်ႉၵေႃႈၼေႃႈ။ ၼႆၼႆၵေႃႈ သူ ၵႂႃႇၵွင်ႈဢဝ်မႃး သူၵေႃႈ လီထိူၼ်ႇၵၼ်မႂ်း။ ၵွင်ႈသူမီးတီႈလႂ်ၼၼ်ႉ။ ၼႆႉ ႁဝ်းၶႅပ်ႇပႆတၢင်းႁူဝ်ၼွၼ်းႁဝ်းၼႃႇ။ ပေႃးၼႆ လီၵႂႃႇမႃးၼႃႇ။ ၵႂႃႇမႃး။ ႁဝ်းၵႂႃႇမႃးၵွၼ်ႇ ပေႃးၼႆၵေႃႈ။ ဢလူဝ်း ဢၢႆႈတႃႉၵေႃႈ လီထိူၼ်ႇၼႃႇမေႃႈ တႃႉမေႃႈ။ ႁဵတ်းၸိူင်ႉၼႆၼႃႇၼႆႉ။ ႁဝ်းလႆႈယိုဝ်းသူတၢႆၼႃႇ။ ဢလူဝ်း ႁဵတ်းၼႆၼႃႇၼႆႉ။ ၵမ်းတႃႇၸိူင်ႉၼၼ် ၸိူင်ႉဝႃႈ ႁဵတ်း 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 ဢလူဝ်း ဢၢႆႈၸဝ်ႈ။ ႁဵတ်း ႁဵတ်းၼႃႇသူ ပိူၼ်ႈယွၵ်ႇၵၼ်သေ ၵေႃႈပေႃးမၢၵ်ႇမၼ်းလႆႈလုတ်ႉမႃး ပိူၼ်ႈလႆႈပုပ်ႉၵႂႃႇပူႇမူၵ်ႇၵႂႃႇၼႆ မႅၼ်ႈၸွႆႈၼေႃႈ ၵူၼ်းသူၵေႃႈ ႁဵတ်းၼႃႇသူၵေႃႈ။ ဢၼ်သူလႆႈဝႃႈ တူဝ်ၸဝ်ႈပိူၼ်ႈတၢႆဝၢင်း တူဝ်ပိူၼ်ႈၸင်ႇလႆႈၸိူၵ်ႈႁိုဝ်လႃႇၶႃႈ။ မၼ်းၼႆႉၵေႃႈၸိူၵ်ႈလႃႇသူၵေႃႈ။ တူဝ်ႁဝ်းယိုဝ်းသူ တူဝ်သူၵေႃႈဢမ်ႇၸိူၵ်ႈႁိုဝ်။ ႁႃႉ ၸႂ်ႈတႄႉမႃး။ ၵေႃႈယိုဝ်းပိူၼ်ႈတၢႆၵေႃႈ ပိူၼ်ႈဢမ်ႇၸိူၵ်ႈ၊ ပိူၼ်ႈမႃးယိုဝ်းၵဝ်တၢႆၵေႃႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ၸႂ်ႈတႄႉၼႃႇၼႆႉ။ ပေႃးပဵၼ်ၼၼ်တႄႉ ၵွင်ႈႁဝ်းသူဢဝ်ဝုတ်ႉတူၵ်းၼႂ်းထၢင်ၶီႈႁဝ်းမႆႈလႆႈလႄႈၼႃႇ။ တေဢဝ်မိူဝ်ႈၼႆႉၵႂႃႇတႄႉ ႁဝ်းဢမ်ႇၵႂႃႇလီထိူၼ်ႇလီၶိူဝ်း ႁဝ်းဢမ်ႇၵႂႃႇဢဝ်တူဝ်ၸႂ်ပိူၼ်ႈတၢႆ ငိၼ်းႁိုဝ်ၼႃႇသူၼႃႇ။ ဢဝ်ဝုတ်ႉတူၵ်းၼႂ်းထၢင်ၶီႈႁဝ်းလႄႈ ၵွင်ႈၵေႃႈ တွင်းဢဝ် ႁဝ်းတေတွင်းဝႆႉလႄႈ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ႁႂ်ႈၼွၼ်းမႃးလႄႈသေ ၼွၼ်း။ သထေး သထေးပူႇလွႆ သွႆႈၶမ်းမႃးဝႃႈ ၼၢႆးလွႆ ၼၢႆးလွႆမႃးဝႃႈ ၵွပ်ႈပိူဝ်ႈႁဝ်းၼႆႉ ထေးၵွပ်ႈသင်ဢႃႈမႃးဝႃႈ ၵွပ်ႈပိူဝ်ႈထီႇယူႇၼႆႉ ပေႃးဝႃႈဢမ်ႇထီႇၼႆတႄႉ မႃးႁူႉလႃႈ လုၵ်ႈၼမ်လၢင်းၼမ် ၵေႃႈဢမ်ႇၸႂ်ႈၵေႃႈလႄႈ ၼၼ်ႉတႄႉ ႁႃႉ မီးလုၵ်ႈမီးလၢင်းသေလႄႈ တႄႉၵေႃႈ ပေႃးႁႃႉ ဢမ်ႇပႅင်းၵိၼ် ပႅင်းၸၢႆႇၼႆ ပေႃးထဝ်ႈမႃး ႁႃႉ တေၵိၼ် တေၸၢႆႇႁႃႉ ၼၢႆးလွႆမႃးဝႃႈ။ ၵေႃႈတႄႉဢေႃႈ သူဝႃႈ။ မိူဝ်ႈၼၼ်ႉမိူဝ်ႈလဵဝ် ႁဝ်းမီးငိုၼ်းၶမ်းၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ၊ ႁဝ်းဢမ်ႇလူဝ်ႇသမ်ႉလူဝ်ႇၵျွင်း၊ ပႅင်းၵိၼ်ပႅင်းၸၢႆႇ လွမ်ၵိၼ်လွမ်ၸၢႆႇ။ ၶႅၵ်ႇမႃးၼႆၵေႃႈ တၢၼ်ႇၼႆႉတမ်းၶွင်တမ်းၼႃႇ၊ ၼမ်ႉၼဵင်ႈႁိုဝ် ၶဝ်ႈမုၼ်းႁိုဝ် ဢမ်ႇလူဝ်ႇတမ်း၊ ၶဝ်ၸိူဝ်းၼႆႉ သုၵ်ႉသၵ်ႉၶဝ်ၵေႃႈ လႄႈၵေႃႈ မႃးႁုၼ်ႇႁႃႉ ႁုၼ်ႇႁႃႉ ၼႂ်းႁိူၼ်းၼႂ်းယေး တၢၼ်ႇတၢၼ်ႇယႃႇယၢင်ႇ ပေႃးၵေႃႈတေဢဝ်လူမ်းၵဝ်ၼႆႉ ဢုပ်ႇၽူႇတေႃႇၶဝ်၊ ပေႃးၶဝ်ဢုပ်ႇၽူႇတေႃႇၵဝ် ၵဝ်ၵေႃႈၶိုၼ်းဢုပ်ႇၽူႇတေႃႇၶဝ်ဝႆႉ။ မႂ်းဢမ်ႇလူဝ်ႇတမ်းႁၢင်ႈ ၼၢႆးလွႆ မႂ်းဝႃႈ။ ၵဝ်ဝႃႈ ၵူဝ်သဵင်ႈဢႃႈ ၼၢႆးလွႆဢႃႈ။ ၸိူင်ႉႁိုဝ် ပူႇလွႆ။ မႂ်းႁဵတ်းၽၵ်းႁႃမႃးၼႆႉ။ မိူဝ်ႈၼႆႉဢႃႈ။ ႁဵတ်းၽၵ်းဝၢၼ်ၼေႃႈ သူၵေႃႈ။ ၽၵ်းဝၢၼ် ၽၵ်းၼႆႉ ႁဵတ်းတၢၼ်ႇတၢၼ်ႇမၼ်း ယႃႇပေသႂ်ႇမီႇၵီႈ ယႃႇပေမိူတ်ႇၼမ်ႉမၼ်းၼမ် မၢၵ်ႇၶိူဝ်သူမ်ႈမႃးတၢၼ်ႇတၢၼ်ႇၼႃႇ။ သူမ်ႈလၢတ်ႈၵေႃႈႁူႉယူႇ ၼႆၼၼ်ႉတႄႉ။ ပေႃးၵိၼ်ၶဝ်ႈတႄႉ သေၶျွင်းၵေႃႈ သေၶျႃႇႁႃၼွၼ်း ၼွၼ်းၸဝ်ႉၼွၼ်းၸဵဝ်း ပိၵ်ႉၽၵ်းတူ တဵမ်ၸဝ်ႉတဵမ်ၸဵဝ်း ၵူဝ်ၶႅၵ်ႇမႃးလႄႇ ၶႅၵ်ႇလႄႇ ၶိုၼ်းလႄႇဝၼ်းၼႆႉ ၵဝ်ၵေႃႈဢမ်ႇၵျိူၵ်ႈ ႁႃၵိၼ်ၶဝ်ႈ ပေႃးၵိၼ်ၶဝ်ႈယဝ်ႉ ၼွၼ်းႁႃ။ ၶႂ်ႈၼွၼ်းလႄႈႁႃႉ။ သထေးလူင်သွင်ၵေႃႉၼႆႉ တေမိူဝ်ႈၵႆႈၶၢမ်ႇၸႂ်ၼွၼ်းဢီႈ ၵူႈတီႈဢၼ်လၵ်ႉၶဝ်ၶူဝ်းၶဝ်ၼႆႉ ပဵၼ်လၵ်ႉယၢပ်ႇဢီႈ။ ႁဵတ်းၼႆဢေႃႈ မေႃႈ လွင်ႈလီလွင်ႈၸႃႉ ၵေႃႈၶၢမ်ႇတူၺ်းၵွၼ်ႇၵႂႃႇ။ ဝၼ်းၶမ်ႈ ၶမ်ႈၵေႃႈလူဝ်ႇၼွၼ်းၵၼ်လႃႇမေႃႈ ပေႃးၼွၼ်းၵေႃႈၼႆၵေႃႈ ပိၵ်ႉၽၵ်းတူလီလီငၢမ်းငၢမ်းၼႃႇ။ ၼႆႉ ၼႆႉ ၶဝ်ပႆဢဝ်ၶဝ်ၼွၼ်းၶဝ် ၵူႈတီႈၶျွင်းၽိုၼ်း ၶျွင်းၵေႃႈ မႂ်းဝႆႉၼႂ်းထူင်မႂ်းႁိုဝ်။ ဝႆႉလီလီ။ ဝႆႉတီႈၼွၼ်းၼႃႇ သေႃးၵေႃႈ။ ဝႆႉတီႈၼွၼ်းၵေႃႈလီ ဝႆႉတီႈလႂ်လီ။ ဢၼ်ၼႆႉယႃႇၼႆႉ ပိၵ်ႉသထေးလူင်ၵူၼ်းမၼ်း ႁႆႈ ငၢမ်း မၼ်းႁႆႈ ၵႆႉဝႆႈၽြႃးၼွၼ်းၵေႃႈ မၼ်းပႆႇဝႆႈၽြႃး ၵေႃႈ ၼွၼ်းထၢင်ႇတၢင်းႁူဝ်ၼႃႈ ဝႃႈၼႆ။ ၼၼ်ႉလႄႈၼၼ်ႉ။ ၵူၼ်းထဝ်ႈ ၵူၼ်းထဝ်ႈ ထဝ်ႈမႃးၵူႈမိူဝ်ႈၵူႈဝၼ်း မိူဝ်ႈတီႈၼွၼ်းတႄႉ ႁဵတ်းၸိူင်ႉၶၢမ်ႇသဵင်ပၢၼ်ထမ်းႁဵၼ်းၵႂႃႇ။ တဵၼ်းၵေႃႈဢမ်ႇတႆႈဢဝ် တႆႈဢမ်ႇတႆႈၵေႃႈ မၢင်မူၼ်းၼမ်ႉၵေႃႈ ဢမ်ႇလႆႈ တႄႉတဵၼ်းၵေႃႈ ၵူႈမႃး တီႈဝႆႈၽြႃးၵေႃႈ ၵူႈမႃးလႄႈ သင်ၽွင်ႈ ဢူဝ်ႈ ဢူဝ်ႈ ပၼႃႇသဵင်ၽြႃး။ သဵင်လႄႈ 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 ၶႃႈၵေႃႈ ဢမ်ႇပေႃးလႆႈၼမ် ၶႃႈတေၼွၼ်းၵွၼ်ႇၶႃႈ ၶႃႈတေၼွၼ်းၵွၼ်ႇၶႃႈ။ သႃႇထု သႃႇထု သႃႇထု။ တေၼွၼ်းၵေႃႈ ၼွၼ်းယၢပ်ႇလူး ၸဝ်ႈ ၸဝ်ႈ။ ၼႃႈထွင်ႇ ၼွၼ်းလပ်းဢုင်ႇၼႄႇ ၼွၼ်းႁိမ်းမၼ်းၼႆႉၵႂႃႇ။ ၶၼ်ၼွၼ်းဢဝ်မႃးတႄႉ ၶၼ်ၼွၼ်းဢဝ် လုၵ်ႉၵွၼ်ႇလပ်းဢုင်ႇၵႂႃႇ မႄႈမႅဝ်းၵလႃး ပႃႈမႄႈမႅဝ်းၵလႃး ၵမ်းမႃးတႄႉ။ မႂ်း သိုဝ်ႉသထေးလူင် သမ်ႉဢဝ်ၶႃပၢတ်ႇႁႂ်ႈၼႃႇ သထေးႁေဝႃႈ မႂ်း။ ဝၼ်းၼႆႉ လၵ်ႉဝႆႉၵွၼ်ႇ။ တူၺ်းၼမ်ၵႄႈလူး ၵူၺ်း လႅဝ်ၵူၺ်း လႅဝ်ၵူၺ်း။ မီးမႃးၵႃႈၶမ်ႈ တႄႉၵႃႈၶမ်ႈတၼ်းတိုၼ်ႇၼႃႇ ၵေႃႈလႆႈၸွင်ႇတႄႉၼေႃႈ ၵေႃႈလႆႈပႆၼေႃႈ။ သူၺ်ႇ။ ၶိင်းၼႄႇ။ ၼႆႉ သုမ်ႇတႄႉလႃႈ ၼႆႉၶူဝ်းၼႆႉ ဝၼ်းၼႆႉ သူၼႆႉ သုမ်ႇၶႂ်ႈၼႆႉ သူသုမ်ႇတူဝ်ၵႂႃႇၼႆႉ။ တႄႉလႃႈ သူၵေႃႈဢဝ်တီႈလႂ်မႃးၼႆႉ။ သူမေႃမႄးႁၢင်ႈလႃႈၼႆႉ ၼႆႉ သိၼ်ႈတူင်ႇၵေႃႈ တႃသူၼႆႉ။ သိၼ်ႈတူင်ႇၼႆႉ လႅၵ်ႈၶဝ်ႈၵႄႈၼႆႉ သူၵေႃႈဢိူဝ်ႈ။ တႄႉလႃႈ သူမေႃၵူႈတူဝ်ၵႂႃႇဝႆႉ။ ယင်းၵေႃႈ ၶဝ်ဝႃႈ သိၼ်ႈတူင်ႇပႃတႅပ်း ႁိုဝ် သိၼ်ႈတူင်ႇယင်းၵေႃႈ မူၼ်ႈၼႆႉ သိၼ်ႈတူင်ႇပႃတႅပ်းၼႆႉၶႃႈ။ သိၼ်ႈတူင်ႇပႃတႅပ်း ၶႃႈ မွႆးယဝ်ႉ။ သိၼ်ႈတူင်ႇႁႃႉလႃႇ မႄႈၼႆႉၵေႃႈ မႃးႁူႉလႆႈႁိုဝ် သိုပ်ႇပိတ်ႉဢၼ်ၼူမ်းလႄႈ ဝႃႈဝၢၼ်ႇၵေႃႈ လႆႈမႃးၵူႈတူၼ်ႈၵႂႃႇ။ ပႃတႅပ်းဝႃႈၼၼ်ႉ သိၼ်ႈၼၼ်ႉ။ ဢေႃႈ ၵေႃႈ မူႉလႄႈ မူႉလႄႈ။ ၼႆႉ သူထူဝ်းၼႃႇ ၶူဝ်းၸိူဝ်းၼႆႉ ၶဝ်ၵေႃႈ ဢဝ်တီႈၶိင်းသထေးမႃး မၼ်းတိုၼ်းဝႃႈ လပ်းဢဝ်သိၼ်ၶူၼ်မူတ်း ၶူဝ်း ၶူဝ်း ဢဝ်ၶႃလူင်းၵႆႇပၼ်မႄးႁေၼႃႇ။ သူၵေႃႈလၵ်ႉဢဝ်ဢၼ်ၼႆႉၼေႃႈ။ ၶဝ်လၵ်ႉမႃး သူယႃႇပေမေႃမႄးႁႃလႃႈ သူဢႃႈ။ ဢေႃႈ ပေႃးဝႃႈပိူၼ်ႈမႃးလၵ်ႉဢဝ်ၶူဝ်းၼႆ ၸင်ႇသူလႆႈၸဵဝ်းၶိုၼ်းလႃႈၼႆ။ ပိူၼ်ႈမႃးလၵ်ႉၶူဝ်း သူမႃးလၵ်ႉလႄႈ ပေႃးငၢၼ်းလမ်းၽၢမ်းၽၼ်းၶေႃးၵၼ်ၼႆၵေႃႈ။ သူၵေႃႈလၵ်ႉၶူဝ်းၶဝ်မႃးၵေႃႈ ႁူႉၶဝ်ၶႂ်ႈၽၼ်းၶေႃးသူ။ ႁႃး။ ၶဝ်ၵေႃႈႁူႉလႆႈၵႂႃႇၸဵဝ်းၵၼ်လႃႈ။ တႄႉတႄႉမႃး ပိူၼ်ႈလၵ်ႉၶွင်ႁဝ်းၵေႃႈ ၶဝ်သမ်ႉၸိူၵ်ႈ၊ ၵဝ်ၵေႃႈလၵ်ႉၶွင်ပိူၼ်ႈၵေႃႈ ပိူၼ်ႈဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ တႄႉတႄႉမႃး သူဢႃႈ။ ၼႆႉ။ ပေႃးပဵၼ်ၼႆတႄႉ ႁဝ်းတေၶိုၼ်းၵႂႃႇသူင်ႇၶိုၼ်းၼႆ သူတေလၢတ်ႈၽႂ်ၼႃႇ သူၼႃႇ။ ၶိုၼ်းဢဝ်ၵႂႃႇသူင်ႇႁႂ်ႈလႃႈ။ ပေႃးၼႆ ႁဝ်းတေၵႂႃႇၵွၼ်ႇ သူ။ ဢဝ်ၵႂႃႇသူင်ႇႁႂ်ႈမၼ်းၼႃႇ။ ၼႆႉ ဢၼ်ၵေႃႈ သႆႈၸိူဝ်းဢၼ်ၵေႃႈၼႆႉၵေႃႈ ၵွႆဝႆႉ။ မိူဝ်ႈၼႆႉ တေၵႂႃႇႁႃမႄႈၼႃႇလီႇ သႆႈၸိူဝ်းဢၼ်ၵေႃႈ ၵႂႃႇၼႂ်းဝဵင်းဢၼ်ၵေႃႈ မိူဝ်ႈၼႆႉ။ ဢူဝ်ႈ ပဵၼ်ၽႃၼႆႉ တေၵႂႃႇလႂ်ၼေႃႈ။ တေၵႂႃႇဝဵင်းၶဝ်။ ၼွင်ႉတေၵႂႃႇႁဵတ်းသင်ဢၼ်ၼၼ်ႉ။ ၶႃၶဝ်ၼႆႉၵေႃႈ ၵွႆႁေ သမ်ႉႁၢင်ႈသႆႈၸိူဝ်း ၼွင်ႉၼႆႉၵေႃႈ သမ်ႉၶၢတ်ႇဝႆႉၶႃႈ တေၵႂႃႇမႄးသႆႈၸိူဝ်းႁေၼႃႇလီႇၶႃႈ။ ဢေႃႈ ၼၼ်ႉၼႃႇ မၼ်းၸၢင်ႈယၢပ်ႇၶႃႈ လႃႈလႃႈလႃႈ ၵေႃႈတူၺ်းလူးလႃႈ ၵေႃႈတူၺ်းလူး။ တူၺ်းၶႃႈလႄႈ။ ဢေႃႈ ၶွင်ဢီႈၸိူင်ႉၼႆ မၼ်းၸၢင်ႈယၢပ်ႇသင်ၼွင်ႉ ပီႈတေမႄးပၼ်ၼွင်ႉလႄႈ ပီႈတေမႄးပၼ်ၼွင်ႉလႄႈ။ ပီႈသင်ဝႃႈမေႃမႄးၶႃႈ။ မေႃၵူႈမဵဝ်းဢႃႈ ပီႈၼႆႉၼႃႇ မဵဝ်းၼႆႉ ဢၼ်ပီႈမေႃ ဢမ်ႇမီးသေပွၵ်ႈ။ ၼၼ်ႉတႄႉ ယႃႇပေဝႃႈ ၼွင်ႉထၢင်ႇလဵၵ်ႉလိူဝ်ပီႈလႄႈ။ ပီႈမေႃ ၼွင်ႉယႃႇပေၼွင်ႉတႃႉႁင်။ ဢေႃႈ ပေႃးဝႃႈၼွင်ႉၶႂ်ႈမႄးတီႈပီႈ ပေႃးၼႆတႄႉ ၵႃႈၶၼ်မၼ်းၵေႃႈ ပီႈဢမ်ႇပေႃးယႂ်ႇၼႃႇ။ ၸူမ်းသိူဝ်းတႄႉၶႃႈ။ ၵွပ်ႈၸိူင်ႉၼၼ်လႄႈၼႆ ပေႃးဝၼ်းတၼင်းၼႆႉ ဢီႈၼွင်ႉၵေႃႈ ၶိုၼ်းမႃးဢဝ်လႄႈ။ ပေႃးဝၼ်းၵႂႃႇသပၼ်ႇၼူၺ်ႇၵေႃႈ လႆႈမႄးယဝ်ႉၼႃႇ။ ပေႃးၸူးၸႂ်ၶႃႈၼွင်ႉတႄႉ တႃႇပီႈသင်ဝႃႈ မႄးပၼ်မိူဝ်ႈလဵဝ်ၶႃႈ။ ၵေႃႈမႄးၸိူင်ႉၼႆ ယူႇဝႃႈ ၵရိယႃႇမၼ်းၼၼ်ႉ ယုမ်ႇတဵမ်ၸုင်လႄႈ မၼ်းၸၢင်ႈႁိုဝ် ဢေႈၼွင်ႉၼႃႇ။ ပေႃးဝႃႈ ဢၼ်ပီႈၶိၼ်းၼွင်ႉၼႆႉ ၼွင်ႉမႃးပႂ်ႉဝႆႉၵႃႈၼႆႉလႄႈ ပီႈတေဢဝ်မႃးပၼ်ၼွင်ႉ ႁႂ်ႈၵႃႈၼႆႉလႄႈၼႃႇ။ ၼွင်ႉႁူႉတေၵႂႃႇတၼ်းၶႃႈလႃႇ ၼႆပီႈဢိူၺ်းၼႆ။ ပေႃးၼႆ ပီႈတေမိူဝ်းသူင်ႇပၼ်ၵႃႈႁိူၼ်းၵေႃႈလႆႈယူႇၼႃႇ။ ၵူၺ်းၵႃႈ ၶၼ်မၼ်းတႄႉ ပီႈဢမ်ႇပေႃးၼမ်တၢၼ်ႇပိူၼ်ႈ။ ဢေႃႈ ၸူမ်းၸိူဝ်းလႆႈၶႃႈ။ ဝၼ်းၼႆႉ ႁိူၼ်းၼွင်ႉၶဝ် မီးတၢင်းလႂ်ပုၼ်ႉၼႃႇ။ မီးဝၼ်းတူၵ်းၵျွင်းၶႃႈ။ ဢိူဝ်ႈ လီဢႃႈ ပုၼ်ႉၼႆႉ။ ပီႈသင် မိူဝ်းသူင်ႇပၼ်တႄႉတႄႉၶႃႈ။ ယႃႇပေၼွင်ႇတႃႉ ယႃႇပေၼွင်ႇတႃႉ ၼွင်ႉ လွင်ႈဝႃႈ ပီႈၼႆႉ လွင်ႈပိၺ်ႇၺႃႇ မဵဝ်းသင်သေဢမ်ႇဝႃႈ ပီႈမေႃၼႃႇ။ ဢေႃႈ မိူဝ်ႈယၢမ်းၼၼ်ႉၼႆႉ ၵႃးၵေႃႈ ပီႈမေႃႁေႃႈၵၼ်ၼႃႇ။ ၵေႃႈ လိင်ႇပျၢၼ်ႇ ပီႈလႅင်းႁေႃႈၼၼ်ႉ ယထႃးၼႆႉ ပီႈႁေႃႈပွင် ဢဝ်မႃးၶၢတ်ႇပႅတ်ႈ ၵၢင်တၢင်းၵွၼ်းႁေလႄႈ ၸႃႉႁေလႄႈ ပိူၼ်ႈၽိုၵ်းပႅတ်ႈပီႈ။ ပီႈလႄႈတႄႉ ပီႈမႄးၵိၼ်ၼႃႇလီ ၵႄႈၸႅတ်ႈၶဝ် သမ်ႉႁဵတ်းၵိၼ်ၸၢင်ႈၶမ်း မိူၼ်သင်ၸိူင်ႉၼႆ ၼွင်ႉၵေႃႈ။ ၵေႃႉၼႆႉ ၼွင်ႉဢမ်ႇၵႂႃႇၶႃႈ ၼႂ်းဝဵင်းသွၼ်ပီႈသင်ႁဝ်း မႄးပၼ်ယႂ်ႇ။ ဢိူဝ်ႈ လႆႈ လႆႈ လႆႈ။ ဢေႈ ၼွင်ႉ ယႃႇပေၼင်ႈတႃႉ ပေႃးၼႆ ပီႈတေၵႂႃႇၵၼ်ၼႃႇ ၼွင်ႉၼႃႇ။ ဢေႃႈ လႆႈ လႆႈၶႃႈ။ ၵၢၼ်ပီႈလူဝ်ႇႁႂ်ႈမၼ်းလူဝ်ႇမီးၶမ်း မိူၼ်သင်ၼႆ မၼ်းၼမ်ဢိတ်းၵႂႃႇ။ ဢေႃႈ လႆႈ လႆႈၶႃႈ။ ဢေႃႈ ၼၼ်ႉ ၼၼ်ႉၼႃႇ။ Goodbye, come on. တႃႇတႃႇ။ ၼႆႉ ၼႆႉ။ ၼင်ႇႁိုဝ် ၸိုင်ၼႃႇ။ ဢိူဝ်ႈ ၵူၺ်းသူ ၶၢႆသွႆးၼႆႉ သူဢမ်ႇၶႂ်ႈလႆႈႁၼ်ၼႃႇ။ ဢလူဝ်း ၶႂ်ႈလႆႈဢိူဝ်ႈ။ ဢိူဝ်ႈ ၼႃႇလီႇလူင်ၵေႃႈမီး။ ဢလူဝ်း သူၼႆႉၼေႃႈ ၵွၼ်ႇၼိုင်ႈၵမ်းၼႆႉ မႃးၼိုင်ႈမဵဝ်းၼႆႉ။ ၼၼ်ႉၼႃႇ သူၶႂ်ႈႁူႉ ဢၢႆႈသၢမ်လဝ်ႇ ဢၢႆႈသၢမ်လဝ်ႇ ဢၼ်ဝႃႈတႄႉ မီးပီၼႆႉၵေႃႈ လႆႈလွၵ်ႇၶဝ် တၢင်းႁွင်ႇတၢင်းတႂ်ႈဝႃႈၼၼ်ႉ ၶဝ်ပေႃးၶႂ်ႈမႃးႁဵတ်းမေးၼွႆႉၵေႃႈ ၼၼ်ႉ။ ၸႂ်ႈတႄႉ ဢၵျၢင်ႉၺၢၼ်ႇသူ ပႆႇမႃးလီၼႃႇၼေႃႈ။ ပိၺ်ႇၺႃႇၼႆႉၽၢႆ ပိူၼ်ႈပေႃးဝႃႈၼႃႇ ပေႃးလႆႈႁဵတ်းမေးသၢမ်လဝ်ႇၼႆ ဝၼ်းၼၼ်ႉတႄႉ မိူဝ်ႈပီၵႃႈလီႁႃ မူႇႁႃၽၢၼ်ႉ ယၢမ်ႈၸႂ်ယၢမ်ႈလႆႈၵိၼ်ၼိူဝ်ႉသူမ်ႈလိူင်ဝႃႈ ယၢမ်ႈလႆႈၼုင်ႈၶူဝ်းလိူင်ဝႃႈ သူပႆႇၼင်ႇဢၢမ်းႁဝ်းတႄႉတႄႉလႄႈ ၸိူဝ်းၼၼ်ႉ။ ၸႂ်ႈတႄႉ ၸႂ်ႈတႄႉ ၵႃႈလီဢၢမ်းတႄႉၼေႃႈ သူၵေႃႈဢဝ်ၵႃႈလႂ်မႃးၼႆ ၸဝ်ႈၵေႃႈတင်းဢၢမ်းသူ။ ဢေႃႈ ၶျေႃးဢေး ဢၼ်ၼႆႉ တၢင်းႁွင်ႇၵျွင်းမႃးၼႃႇ သူၶိုဝ်း။ ဢေႃႈ။ မၼ်းဝႃႈ ၼႆႉ သိုပ်ႇတေလႃႇ သၢႆၶၢတ်ႇဝႆႉၼႃႇ ၼႃႇလီႇယဝ်ႉၼႆ။ ဢၢႆႈသၢႆသွႆးဢၼ်ၼႆႉၵေႃႈ ဢပွင် ဢငၢၵ်ႈၵႂႃႇႁေလႄႈ မၼ်းၸႂ်ႈဢၼ်ၼၼ်ႉၵႂႃႇ မေးၵႂႃႇ ႁမ်ႉလႅၼ်ႁေဝႃႈ ႁဝ်းတေမိူဝ်းမေးပၼ်မႂ်းလႄႈ ဢီႈၼွင်ႉမႂ်း ပႆႇမႆႈၸႂ် ၵေႃႈမေႃၵူႈမဵဝ်းမႃး ၶဝ်ဝူၼ်ႉတူဝ်ယထႃးၵေႃႈ ယၢမ်ႈႁေႃႈၵၼ်ၵေႃႈဝႃႈၼႆ မၼ်းဢဝ်သူၶဝ်။ ဢၼ်ၼႆႉ သူၵႂႃႇလႅၼ်ပိူၼ်ႈမႃး ပေႃးပိူၼ်ႈမႃးလႅၼ်ႁဝ်းၵႂႃႇလႃႈ သူဢမ်ႇတေႁဵတ်းတီႈပိူၼ်ႈလႃႈ သူၸိူင်ႉဝႃႈ။ တႄႉတႄႉမႃး ပေႃးပိူၼ်ႈဢမ်ႇၸိူၵ်ႈ ၵေႃႈဢမ်ႇၸိူၵ်ႈ။ သူဝႃႈ ဢၼ်သူဝႃႈၼႆႉ ၸိုင်ၸႂ်ႈၵူႈမဵဝ်းတႄႉမႃး။ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶိုၼ်းၵႂႃႇသူင်ႇဝႆႉယူႇ ပေႃးၼႆသူၼေႃႈ။ ၶိုၼ်းဢဝ်ၵႂႃႇသူင်ႇဝႆႉ ၸွင်ႇလႆႈလီ။ ဢႃႈ ယူႇ ယူႇ ႁဵတ်းၵမ်းလႂ်ၵေႃႈ ႁႃပႆသၢင်ႇထုၵ်ႇဢေႈ။ ပေႃးၼႆ ႁဝ်းတေၵႂႃႇသူင်ႇဝႆႉ ပေႃးၼႆသူ။ ဢဝ်ၵႂႃႇသူင်ႇဝႆႉလႃႈၼႃႈ။ ၵႂႃႇၼႃႈ။ ဢဝ်လႄႈ။ ဢေႃႈ ၼႆႉၼွင်ႉၼႆႉ ပီႈၼႆႉၵႂႃႇၵွၼ်ႇၼႃႈ ၼွင်ႉၼႃႈၼႆႉ ပေႃးပီႈၼၼ်ႉမႃးၼႆၵေႃႈ ယႃႇပေႁႅင်းမွင်းၽႅဝ်ၼႃႈ ၼွင်ႉၼႃႈ။ ဢေႃႈ ၶႃႈလႄႈၶႃႈ။ သင်ဝႃႈယိင်း ပီႈၸဝ်ႈၶႂ်ႈထၢမ်သူလႅင်းလႅင်းၼႃႈ သႅင်ပႅင်းၼွၵ်ႈ ပီႈၸဝ်ႈယႃႇၽူမ်ႇၽိတ်းၸႂ်ၼႃႈ။ ၵမ်ၵမ်ၸႂ်ႁၵ်ႉသူၼွင်ႉလဝ်ႈယဝ်ႉ ႁဝ်းပီႈမႃးသွင်ၵဝ်ၼမ်ၵၼ်ၸႂ်။ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ ႁဝ်းပီႈမီးၶေႃႈသူမ်ၶေႃႈပၢမ်ႇဢွၼ်ႇ တေလႆႈယွၼ်းသၵ်းယွၼ်းထၢမ်ၼႃႈၼွင်ႉၼႃႈ။ သင်ဝႃႈ ပေႃးဝႃႈ ၼွင်ႉတီႈႁၵ်ႉသေတၢင်းႁဝ်း ပဵၼ်ပႆဝၢင်းၶဝ် ၼၢင်းၼွင်ႉၵူၼ်းလဵဝ်။ တႆးပီႈတေႁွင်ႉဢဝ်ၼွင်ႉလဝ်ႈ ပီႈလတ်းၽၢႆႇတတ်းၵႂႃႇၵႆၶႃႈ။ ပီႈလႄႈၼွင်ႉ ၼွင်ႉဝႃႈပီႈတေလႆႈၽေႃႇၽၵ်း ၵႂၢင်ႈႁွမ်ႁႃၼိင်ႇလင်ၸုမ်းၶႃႈ။ ၶမ်းသၼ်ႇၸိင်ႇ ၼွင်ႉဢွၼ်ႇ တီႈႁဝ်းႁပ်ႉပႅင်းသႂ်ႇ ႁဝ်းႁပ်ႉပႅင်းသႂ်ႇမႃးၼွင်ႉၼႃႈ။ ဢေႃႈ ၼႆၼေႃႈ။ ၸွမ်းလွင်ႈတၢင်းႁၵ်ႉတၢင်းပႅင်းဢွၼ်ႇပီႈၼၼ်ႉၼႆႉ ပီႈသမ်ႉမႃး ပီႈလၢတ်ႈၼမ်ၵေႃႈ ၵူဝ်လႆႈၶမ်ၸႂ်ပီႈ၊ လၢတ်ႈဢေႇၵေႃႈ ၵူဝ်ဢမ်ႇပျေႇၸႂ်ပီႈ ဝႃႈၸိူင်ႉၼႆ။ ပေႃးဝႃႈၼွင်ႉႁၵ်ႉပီႈယူႇ ပေႃးၼႆတႄႉ တွၼ်ႈတႃႇဝႃႈ ၽူဝ်ၼွင်ႉဢၼ်ဢွၵ်ႇႁိူၼ်းၵႂႃႇမိူဝ်ႈၵႆႈၼၼ်ႉ ဢမ်ႇတၢပ်ႈလူဝ်ႇလႆႈ ၸိၼ်းတႃး ၸိူင်ႉႁိုဝ်လႄႈ ၵႂႃႇၸွမ်းပီႈၵမ်းလဵဝ်ၼႃႇၼွင်ႉဢိူၺ်း။ ဢေႃႈ လႆႈၶႃႈၼႄႇ ပေႃးဝႃႈပီႈႁၵ်ႉၼွင်ႉတႄႉၼႄႇ ၵႂႃႇၸွမ်းၶႃႈ။ ပေႃးၼႆ ၽူဝ်ၼွင်ႉၼၼ်ႉ ဢမ်ႇႁၵ်ႉၵၼ်လႄႈၼႃႇၼွင်ႉၼေႃႈ။ ဢမ်ႇႁၵ်ႉၶႃႈ။ ၼွင်ႉႁၵ်ႉပီႈယူႇတႄႉၶႃႈၼေႃႈ။ ႁၵ်ႉလႄႈၶႃႈ။ ပေႃးၼွင်ႉႁၵ်ႉပီႈယူႇ ပေႃးၼႆၵေႃႈ မႃးလႄႈႁၵ်ႉၵၼ်ၼေႃႈၼွင်ႉၼေႃႈ။ ၵႂႃႇၶႃႈလႄႈ။ ၼႆႉၼွင်ႉဢႃႈ။ ဢေႃႈၶႃႈ။ ၼွင်ႉပႂ်ႉယူႇၵႃႈၼႆႈၵမ်းၼိုင်ႈ ပီႈတေႁွင်ႉဢဝ် မေးဢၼ်ပီႈၼၼ်ႉ ဢၼ်မီးဝႆႉတၢင်းၼွၵ်ႈတၢင်းလင်ပီႈၼၼ်ႉၼႆႉ ၸင်ႇၵွႆႈႁႂ်ႈမႃးႁပ်ႉဢဝ်ၼွင်ႉမိူဝ်းၼႃႇ။ ဢေႃႈ။ ၵွပ်ႈၸိူင်ႉႁိုဝ်ၼႆ မိူဝ်ႈယၢမ်းၼၼ်ႉၵေႃႈ ပီႈၵေႃႈဢမ်ႇလႆႈလၢတ်ႈၼႄၼွင်ႉ။ ဢၵျွင်းဝႃႈ ပီႈမီးဝႆႉမေးလူင်ဢွၼ်ႇၵေႃႉၼိုင်ႈၼႆၵေႃႈ ပီႈသမ်ႉဢမ်ႇလႆႈလၢတ်ႈ။ ၵမ်းၼႆႉၼႆ ပီႈသမ်ႉမႃးလၢတ်ႈၼႄၼွင်ႉၸိူင်ႉၼႆၼႆ ၼွင်ႉၸႂ်လဵၵ်ႉၵႂႃႇယူႇၼွင်ႉဢိူၺ်း။ ဢေႃႈ ၸႂ်လဵၵ်ႉၶႃႈၼႆ။ ဢေႃႈ ၼႆၼွင်ႉ ပေႃးႁၵ်ႉၵၼ်ယူႇတႄႉ ပီႈသမ်ႉဝႃႈ ပီႈမီးမေးလူင်ၵေႃႈ ၼွင်ႉသမ်ႉမႃးႁဵတ်းမေးၼွႆႉပီႈၼႆၵေႃႈ ယႃႇပေၸႂ်လဵၵ်ႉၶႃႈၼွင်ႉ။ ၵႂၢမ်းၵူၼ်းမိူဝ်ႈၵွၼ်ႇ ၶဝ်ပေႃးဝႃႈဝႆႉ ဢမ်ႇၸႂ်ႈလႄႈၼွင်ႉဢိူၺ်း။ ၼႆႉ ၵႂၢမ်းၵူၼ်းမိူဝ်ႈၵွၼ်ႇ ၶဝ်ဝႃႈဝႆႉ မေးလူင်ၵေႃႈတဵၵ်းၼမ်ႉႁုင် ၶဝ်ဢဝ်ၽိုၼ်းဝႃႈ မေးဢွၼ်ႇၼႂ်းပၢႆလိုၼ်း ၸမ်ပဵဝ်ၽၢႆလၢဝ်လီ မိူင်းတႆးၼင်ႇမိူဝ်ႈၵွၼ်ႇဢေႃႈ။ ၼႆဝႃႈၸိူင်ႉၼၼ် ၵေႃႈ ယႃႇပေၸႂ်လဵၵ်ႉၶႃႈ ပႂ်ႉၵၼ်ၵမ်းၼႃႈ ၼႆႉၼႃႇ။ ၶႃႈၸူမ်းၶေႃႈၵႂၢမ်းဢၼ်ၶႃႈလၢတ်ႈၸူး။ လႅဝ်တီႈၸဝ်ႈမီးသေမဵတ်ႉတႃႇ တႅင်ႇပႃးႁၵ်ႉသေလႄႈဢဵၼ်လူႇ။ ၸၢင်ႈပႃးတွင်းၼႆႉၼေႃႈ ၶႃႈလၢင်ႉတီႈတေၵွႆၶိုၼ်ႈၶၢၼ်ႉၼႃႇ။ လၢတ်ႈၶႃႈလႄႈ လၢတ်ႈၶႃႈလႄႈ ပီႈၸၢႆးယုမ်ႇမႃးဢေႃႈၼႆ။ ၸၢင်ႈပဵၼ်လီၼႃႇ လႄႈၵေႃႈ ၽိတ်းမႃးပိူင်ၵႂၢမ်း ၼိုင်ႈၶေႃႈၼိုင်ႈၵၢမ်ႇ ၵေႃႈၶၢမ်ႇယႃႇပေသဵၼ်ႈယႂ်ႇ မၢင်ၸၢႆးဢၢႆႈၵူၼ်းၽၢၼ်ၼႃႇၶႃႈၼႃႇ။ တႃႇဝႃႈၼွင်ႉလီတႄႉ လီၼႄတႄႉ လီၶႃႈ။ ၸင်ႇဝႃႈၼႃႇ ပီႈတေလၢတ်ႈပၼ်ၼႃႇ တၢမ်ႇၸၼ်မူႇလႄႈ ၵူၼ်းၼႃႈပၢၼ်သေ ၶေႃႈလွင်ႈၸၼ်ၼႃႇ။ ဢၼ်ၼႆႉ ပၼ်ႁႂ်ႈသႅင်ၼမ်ႉပေႃးလႆႈငိၼ်း ၶေႃႈၶိင်းပီႈၸဝ်ႈၶၢၼ်ၼႃႇၶႃႈ။ ဝၼ်းၼွင်ႉပီႈမီးၸီးဝိတ်ႉတႃႇ ပဵၼ်ပႃႇ ၶမ်းၼႂ်းပီႈၼႆႉၵေႃႈ ယႃႇၶၢမ်ႇပၼ်ႁႂ်ႈႁဝ်းမဝ်း။ ယိင်းဢိူဝ်ႈ ၸၢႆးၼၼ်ႉၵေႃႈ ၼၢင်းၼွင်ႉႁဵတ်းၼႆ ယႃႇသေလႄႈ ၶိုၼ်းၶွႆႈပၼ်ၵၼ်ၼႃႇ။ တေႃႈလဵဝ်ၼႆႉ တီႈၼႂ်းပီႈၼႆႉ ၵူၼ်းၵေႃႈ တေပႆႁူႉၼႃႈ မူႇၸွင်ႇယႃႇသွင် တီႈတၢင်းၼွင်ႉယိင်း ႁပ်ႉပႅင်းၵၼ်ၼႃႇ။ တေႃႈလဵဝ် ပီႈၸဝ်ႈမဵဝ်းႁၼ်ၵေႃႈ ယိင်းဢိူဝ်ႈ ၸဵမ်ၵႂၢမ်းပေႃးလႆႈၼွၼ်းလႄႈ မေႃႁဵတ်းၼႃႈၽၼ်း။ ၸၼ်မႃးတီႈ ၸၼ်တီႈၼႂ်းၸိၵ်းၶႄႇ မႃးၵေႃႈ တေႃႇၼႃႈလူင် တေႃႈလဵဝ် ပီႈၸင်ႇထူပ်းမႃးတေႃႇ ယဝ်ႉႁၼ်ဢွၼ်ႇၶႂ်ႈ သေလႄႈမႃးဢုပ်ႇၶၼ်လႄႈ ၵႂၢမ်းမႃးၵဝ်ႇ။ လႄႈၼၼ်ႉ ပီႈတၢမ်ႇၵွႆႈမီးမဵတ်ႉတႃႇ တေႃႇၸႂ်ၵူၼ်းၽၢၼ် ယိင်းဢွၼ်ႇၶႃႈၵေႃႉလဵဝ်ၼိုင်ႈၵေႃႈယဝ်ႉ ဢွႆႈဢမ်ႇၽႂ်ပႃးထႅင်ႈတၢင်းလႂ်။ ဝႃႈၶႃႈယဝ်ႉ ပီႈၸၢႆးၼုမ်ႇဢဝ်ၼႆႉ။ ဝႃႈ ၼၼ်ႉၼႃႇ မီးတႃႇတၢင်းၸႂ်ၼႂ်းၽေႃးလႄႈ လႄႈ တီႈၼႆႈၵၼ်ၼႆႉ။ ပီႈတိတ်းႁွႆႈၸွႆႈၵေႃႈၼႃႇ ၽႃႈၶျွၼ်ႉႁွႆႈ မဝ်ႇမီးမႂ်ႇလွင်ႈမႃးလႄႈ။ ၼွင်ႉဢမိတ်ႉတႃႇပႃႇၽၢႆႇ ၵေႃႈၼၢင်းတီႈ ႁဝ်းတွမ်ပွႆႇ ပၼ်ႁႂ်ႈမၼ်းႁူမ်ႈမၼ်းၸိုမ်း။ ၶိုၼ်းမၼ်းတႅင်ႇ ႁပ်ႉႁႅင်းၼႅၼ်ႈၼႃႇ ၼႃႇၼႃႇ ၽႃႇမိူဝ်ႈလႅင်းၸၢင်ႈမီးလႃႈ ၽႃႇမိူဝ်ႈလႅင်းၸၢင်ႈမီးလႃႈ ၼွင်ႉဢိူၺ်း။ ယႃႇပေယွင်ႈၼွင်ႉၼၼ်ႉၼႃႇလႄႈ ၼႆႉယွင်ႈလႆႈၵွမ်ႉၸႂ်ၼႃႇ လၢတ်ႈၼႄလွင်ႈ သၽႃႇဝလွင်ႈတၢင်းႁၵ်ႉႁဝ်းၼႆႉၼႃႇ။ ၼၢင်းဢိူၺ်း လွင်ႈႁၵ်ႉမဵတ်ႉတႃႇ ၺႃးယႂ်ႇၸႂ်ၽႂ်ဝႆႉတၢင်း ၵေႃႉၼၢင်းလဵင်ႉၼၢင်းဢွၼ်ႇၶမ်း ၵေႃႉၵူၼ်းလဵဝ်။ ယိင်းႁၢင်ႈလီပီႈၼႆႉ ယိင်းႁၢင်ႈလီပီႈၼႆႉ တႆးပီႈၼႆႉ ၼၵ်းၼၢင်းလီမႃး ၵေႃႈပေႃးလႆႈ 6 ၶူပ်ႇပီမိူင်း ပီမိူင်း။ ၼႂ်းပီၼႆႉ တႄႉတႄႉ ၸူၼ်ၶႃႈမႃး ၶၢမ်ႇတၢင်း ၸူၼ်ၼႃႈၶျၢတ်ႈၶႄႇလႄႈ မိူဝ်ႈၵႅမ်ႈၵေႃႈ ၼႂ်းလႅင်းႁႃယိင်းၼွင်ႉၶႃႈၼွၼ်း။ ၼွၼ်းၼိူဝ်ငဝ်း ပီႈႁဝ်းႁပ်ႉဢမ်ႇဢိမ်ႇမႃး တွၼ်ႈတူၼ်ႈတႄႉ ၵိၼ်ၶဝ်ႈလႃႈ ႁဝ်းၶႃႈယွၼ်းထၢင်ႇၼႆႉၼႃႇ။ မၢင်ၽဝ်ႇမဝ်ၼၼ်ႉၵေႃႈ ၼွင်ႉၵႂႃႇ ၼႂ်းမီးၸိတ်ႉတႃႇ ၵေႃႉတီႈႁၵ်ႉတဵမ်မွႆႈၶၢင်ႈ ၸမ်ႁိုဝ်။ ဢၼ်တွၼ်ႈတၢႆၼႆႉ ဢၼ်တွၼ်ႈတၢႆၼႆႉ ၼၢင်းသမ်ႉတေဝႆႉဝၢင်း ပဝ်ႇဢဝ်ႁၢမ်း ဢဝ်ႁၢမ်း။ ပၼ်ၽၢင်ၶႃႈ ပီႈၸၢႆးၼုမ်ႇဢဝ်ဢၼ်ၼႆႉ လွင်ႈတၢင်းႁၵ်ႉဢွၼ်ႇၼွင်ႉတႄႉ မီးဝႆႉတင်းၼမ်ၶႃႈ။ ဢေႃႈ မီးတင်းၸုမ်းတႄႉတႄႉၼႃႇ။ ယၢမ်းမိူဝ်ႈထူပ်းမႃး ၶူပ်းၺႃးၵေႃႈ သွႆးၽႃႈယွတ်ႈၼႃႈ သူၺ်ႇပီႈ ပီႈၼွင်ႉၼႆႉ ၸဝ်ႈၸင်ႇတေႁဵတ်းလႆႈႁဵတ်းၼႆၼေႃႈ ၼႆၼေႃႈ။ ၼႂ်းပီၼႆႉ ၵွႆးတမ်းလၢတ်ႈပၼ်ၼႃႇ တမ်းၸၼ်မူၺ်း ပၼ်သေၶူဝ်လူမ်ဝႆႉ။ ယိင်းႁၢင်ႈလီပီႈႁဝ်းၼႆႉ ၸႂ်ပီႈတီႈပႃႈတွင်းၵေႃႈ ၶေႃႈလၢင်းၼွင်ႉၶိုၼ်ႈ မႃးတၽၢၼ်မႃးၵဝ်ႇ။ ႁွၼ်ႉၼွၼ်းပီႈ ထမ်းတီႈတၵီႈဝၢၼ်ႈ ယႃႇၼႄၵေႃႈယႃႇပွႆႇ ၵေႃႈၼႆႁဝ်းလႆႈတၢင်း ၽူႈၶီႇမႆႈပႃႈမဝ်း။ လဝ်ႈႁၢင်ႈလီပီႈႁဝ်းၼႆႉ တၢမ်ပႆၶိုၼ်းလႃႈၼႃႈ မွၵ်ႇမႅင်ႇ ၵေႃႈၼႆႁဝ်းတေယိၼ်းလူၼႃႈ ၵေႃႈၼႆႁဝ်းတေယိၼ်းလူၼႃႈ။ ဢေႃႈၼႆႉ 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 တၢင်းႁၵ်ႉဢွၼ်ႇပီႈၼႆႉၵေႃႈ မီးၸိူင်ႉၼႆသေယဝ်ႉၼႆႉ တၢင်းႁၵ်ႉဢွၼ်ႇၼွင်ႉဢွၼ်ႇၶိုၼ်း သမ်ႉမီးၸိူင်ႉႁိုဝ်ၼႆၵေႃႈ ၶိုၼ်းလၢတ်ႈလႄႈ ၶိုၼ်းလၢတ်ႈလႄႈၼႃႈ ဢွၼ်ႇၶိုၼ်းၼႃႈ။ ဢေႃႈၼႆႉ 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 တၢင်းႁၵ်ႉဢွၼ်ႇပီႈၼႆႉၵေႃႈ မီးၸိူင်ႉၼႆသေယဝ်ႉၼႆႉ တၢင်းႁၵ်ႉဢွၼ်ႇၼွင်ႉဢွၼ်ႇၶိုၼ်း သမ်ႉမီးၸိူင်ႉႁိုဝ်ၼႆၵေႃႈ ၶိုၼ်းလၢတ်ႈလႄႈ ၶိုၼ်းလၢတ်ႈလႄႈၼႃႈ ဢွၼ်ႇၶိုၼ်းၼႃႈ။ ဢေႃႈၶႃႈ ပီႈၸၢႆးၼုမ်ႇမႃးဝႃႈၼႆ ပႂ်ႉထွမ်ႇသေၵမ်းၶႃႈ။ လွင်ႈတၢင်းႁၵ်ႉဢွၼ်ႇၼွင်ႉ တေလၢတ်ႈၼႄပီႈဢၼ်ၼၼ်ႉ။ လၢတ်ႈလႄႈ လၢတ်ႈလႄႈပီႈၼႃႈ။ ဢၼ်တီႈၽၢင်ဢႃႇသႃႇ မႃးမေႃႁွမ်ၼႂ်းၸႂ်ၼႃႇ။ ယိင်းၼၢင်းယၢၵ်ႈၶၼ်ပီႈၵမ်ႇမႃႇလႃႇ။ ၸႂ်ၵူၺ်းၶႃႈ။ လႄႈ ၼႆယဝ်ႉဢိူဝ်ႈ တီႈၵေႃႈၼႆႉ လွင်ႈၼင်ႇမဵတ်ႉတႃႇၵၢင်ၸႂ်ၼႂ်းၶေႃးပီၼႆႉၵေႃႈ မီးၸိူင်ႉႁိုဝ်ၼႆၵေႃႈ ပီႈလႆႈတုမ်ႉတွပ်ႇပၼ်ၼႆလႄႈၼႃႇ ယိင်းမၢႆဝတ်ႉထွမ်ႇၼႃႇ။ တုမ်ႉတွပ်ႇၶႃႈလႄႈ ပီႈၸၢႆးၼုမ်ႇဢဝ်ၼႆႉ ၼွင်ႉလႆႈပဵၼ်ႁပ်ႉၶၢမ်ႇဢဝ်ၵူႈယၢမ်းၶႃႈ။ သင်ဝႃႈယိင်းဢိူၺ်း ပိူဝ်ႈထွမ်ႇမႃးလူး သင်ဝႃႈယိင်းၸွင်ႇ သင်ဝႃႈယိင်းတွင်း ယၢမ်းထွင်ႇ ပီႈၶိုၼ်းတုမ်ႉတွပ်ႇၸၼ် ၶၢၼ်ၶႂ်ႈၶိုၼ်းၼႄၼႃႇ။ ဢၼ်ၼႆႉယိင်းဢိူၺ်း ၸႂ်ပီႈတီႈလၼ်ႇၶိူဝ်း လွင်ႈႁၵ်ႉလွင်ႈၸႅင်ႈ လႅင်သွင်ႁႃႉ။ လၢတ်ႈၶႃႈလႄႈ ပီႈၸၢႆးၼုမ်ႇမႃးဝၼ်းၼႆႉ။ ဢိူဝ်ႈ ၸဝ်ႈၼႆႉ ထွမ်ႇလႄႈၼႃႇ ထွမ်ႇလႄႈ။ လွင်ႈၼၢင်းမဵတ်ႉတႃႇ သဵင်ၼႆႉႁႃႉ ဢွၼ်သွင်ပီတၢင်းၼွင်ႉဝႃႈ ၸွင်ႇလႆႈၶႃႈမျၢတ်ႈမၼ်း ၵႅင်လႅင်ဢၼ်ၼိူဝ်ၶႃႈမၼ်းၵႃႈ။ ဢေႃႈ မႄႈၸၢႆး ပီႈမႃးလႅၼ်ႈလႆႈၸွႆႈ ပီႈၵွႆးလႆႈမီးမဵတ်ႉတႃႇ ဢွၼ်ၼႃႇ ယိၼ်းႁၵ်ႉဢဵတ်းလူ ယိၼ်းႁၵ်ႉဢဵတ်းလူ တႄႉဢေႃႈ။ ၼင်ႇဝႃႈၼႆတႄႉ ပီႈၵေႃႈမီးၸႂ်မဵတ်ႉတႃႇ ႁၵ်ႉႁွမ်ပႅင်းပႃး သၼ်ၼႆလူး သူသႅင်ၶမ်းလႅင်း ယုမ်ႇထႅင်ႈဢွၼ်တၢင်း ပေႃးမေႃလၢတ်ႈပႃးၶေႃး။ ယၢမ်းမိူဝ်ႈလဵဝ်ၼႆႉ ၶႄႇသမ်ႉပဵၼ်လွင်ႈ ၸွၼ်ႁၵ်ႉၸွၼ်တၵ်းၼႃႇ ၸူးၸွႆးယၼ်ၼွၼ်း ယိင်းၵေႃႈလႅဝ်ၵွႆး။ ဝႃႈၶႃႈယဝ်ႉ ပီႈၸၢႆးၼုမ်ႇမႃးဝၼ်းၼႆႉ။ ဢေႃႈ တေႃႈလဵဝ် ၵေႃႈဝႃႈ ပႆႇထိုင်တီႈႁွတ်ႈတီႈပၢႆၼႃႇ ယိင်းၵေႃႈ ၼႃႇ ပီႈၵေႃႈမီးၸႂ်မဵတ်ႉတႃႇ ႁၵ်ႉယူႇတႄႉၼင်ႇဝႃႈ တွမ်ၶႆႈၽၢတ်ႇၽၵ်းၶၢင်ႈ ၶႂႃယိင်းၵေႃႈလႅဝ်ၵွႆး။ ဢေႃႈ ၼႆႉမူၺ်ႉၵဝ်ၵႂၢင်ႈ လၢင်းဢွၼ်ၶိူဝ်းၼွင်ႉဢမ်ႇလူဝ်ႇ ႁဝ်းလူးၵွၼ်ႇၽၢၼ် ႁဝ်းလူးၵွၼ်ႇၽၢၼ် ယဝ်ႉၼႆ။ ၼွင်ႉဢိူၺ်း ၼွင်ႉၼႆႉ သင်ၸိူဝ်ႉမၼ်းၼင်ႇမွၵ်ႇ ပွင်ႇမီးတီႈတွင်း ၶူၺ်ၵုင်းၵေႃႈၼႃႇ မုင်ႈတူၺ်း တီႈၵူၺ်းၶႆႈမိူဝ်းၽဝ်မႆႈယဝ်ႉတမ်ႇ။ ၼမ်ၶိုၼ်ႈတီႈ ပီႈမီးလွင်ႈတၢင်းႁၵ်ႉ ၼၵ်းမႃးလႅင်းထႅင်ႈတူၺ်း။ ၵွပ်ႈပိူဝ်ႈတီႈၸႂ်ၼႃႇ ပျေႃႇမွႆႈ မွၼ်းၶႃႈမွၼ်းၼႆႉ ၵႂႃႇလႄႈ ၽၼ်းမႆႈၸပ်းမႃးတူၺ်း။ ဢေႃႈ ၼႆႉၼႃႇ တၢင်းၶွၼ်ႇပီႈၸၢႆး တႄႉမၼ်းႁၢင်ႈယိင်းၼွင်ႉမႃးမႃး လၢတ်ႈၵႂၢင်ႈဢုပ်ႇမႃး တၢင်းပႃႇႁိမ်းၶုၼ်မႃးတႄႉယဝ်ႉ။ ၼၢင်းဢိူၺ်း တူဝ်လဵဝ်တီႈၸိုင် ပဵၼ်ၶႅၼ်းတွၼ်ႈၵႃႇမႃး ၼိုင်ႈၼမ်ႉၽၢင်ဢၼ်ၼႆႉ ၸၢင်ႈဝႆႉ ၶႂ်ႈယႃႉၼမ်ႉယၢတ်ႇဢွၼ်ႇ သူၼွင်ႉၵႂၢင်ႈၽၢႆႇလႂ်လႃႇ ႁဝ်းၶႂ်ႈဢွၼ်မႃးထၢမ်။ ပီႈၸၢႆးၼုမ်ႇမႃးဝႆႉ ၼွင်ႉတႄႉမီးၶႃႈ။ လဵဝ်မီးတၢင်းသုင်ၸိူင်ႉၼႆၼႃႇ ၵေႃႈမီးၵေႃႈ ဢၼ်ၼႆႉၸႂ်ႈ တီႈမီးၶေႃႈၸူမ်းၶေႃႈၵႂၢမ်း ၼၼ်ႉၼႆႉ ၼွင်ႉၶွင်ၼႆႉ လႆႈၵႂႃႇတၢမ်းမႃးထၢမ် ဢဝ်ၼႆႉၼႃႇ ပီႈဢဝ်ယိင်း။ ၸူမ်းယဝ်ႉ ၸူမ်းယဝ်ႉ။ ႁဵၼ်းၶေႃႈတႃ ႁဵၼ်းၶေႃႈတႃ ၼႃႇၼႅၼ်ႈၼၵ်းၼၵ်း တၢင်းသူတႄႉၼႆႉ။ ဢေႃႈ ၼႆႉ ဢွၼ်ၶိူဝ်းၼႆႉ လွင်ႈၼင်ႇ မဵတ်ႉတႃႇၵၢင်ၸႂ်ၼႂ်းၶေႃး ပီႈမီးၸိူင်ႉၼႆယဝ်ႉၼႃႇ ဢွၼ်ၶိူဝ်းၼႃႇ။ မဵတ်ႉတႃႇၵၢင်ၸႂ်ၼႂ်းၶေႃး မဵတ်ႉတႃႇၵၢင်ၸႂ်ၼႂ်းၶေႃး သၽေႃးဢွၼ်ၶိူဝ်း သမ်ႉမီးၸိူင်ႉႁိုဝ်ၼႆၵေႃႈ ၶိုၼ်းတုမ်ႉတွပ်ႇလႄႈ ယိင်းၼႃႇ။ ၼႆႉတၢင်းသူတၢင်းႁဝ်း တၢင်းၵၼ် ပီႈလႄႈၼွင်ႉ သူင်ၶႃႈ။ ပီႈၼွင်ႉၼွင်ႉပီႈႁဝ်းၶဝ် ၵမ်းၼႆႉ ၸွမ်းလူၺ်ႈလွင်ႈ ထႅင်ႈသွၵ်ႈၵျႃႇ ပၢင်ၸဝ်ႈမိူင်းႁဝ်းၶႃႈ သၢင်ႈသႂ်ႇၼႂ်းတၵ်ႉ တီႈသဵင်ႁဝ်းၶႃႈမႃးၼႆႉ ပေႃးၼႆၸိုင် ဢၼ်ပဵၼ်ပျႃႉၸၢတ်ႈ ဢၼ်ၶဝ်ၸိုဝ်ႈဝႃႈ ဢၢႆႈသၢမ်လဝ်ႇသိၼ်ၼိုင်ႈ ဢၼ်ဝႃႈၼၼ်ႉ သင်ဝႃႈထုၵ်ႇၵႂႃႇ ယီႈဢိတ်းယီႈဢီႈၼႆ ၶႅၼ်းတေႃႈ ပီႈၼွင်ႉၼွင်ႉပီႈႁဝ်းၶဝ် ပူၼ်ႉဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းလွတ်ႈပၼ်သေၵမ်းဢေႃႈ။ သင်ဝႃႈဢၼ်ႁဝ်းၶႃႈႁဵတ်းၵႂႃႇၸိူဝ်းၼႆႉလႄႈသင် မၼ်းထုၵ်ႇမႅၼ်ႈႁူပီႈၼွင်ႉႁဝ်းၶဝ် ပေႃးၼႆၸိုင်ၼႆ ၶႅၼ်းတေႃႈပႂ်ႉပၼ်ဢဵၼ်ပၼ်ႁႅင်း ထႅင်ႈသွၵ်ႈၵျႃႇ ပၢင်ၸဝ်ႈမိူင်းသီႇပေႃႉႁဝ်းၶႃႈသေၵမ်း ဢၼ်ဝႃႈၼၼ်ႉ ၶႃႈၸင်ႇလႆႈမွၵ်ႇ မိူဝ်ႈၼႆႉ ၵဝ်တူၺ်းယၢမ်းမၼ်းၼႆႉ ႁၢင်ႈၶႂ်ႈပဵၼ်ယၢမ်းပဝ်ႇလႄႈ ပႆႇၸိုဝ်ႈၼႆႉ ၶႂ်ႈပဵၼ်ယၢမ်းၶႂ်ႈၶိူၼ်း ပိူၼ်ႈဝႃႈ ၵမ်းလႆႈမိူဝ်ႈဢၼ်ပိူၼ်ႈဝႃႈၼၼ်ႉ ၵေႃႈလႆႈၵႂႃႇႁႃ ယိုဝ်းမူယိုဝ်းၽႃးၼႆ မိူဝ်ႈၼႆႉ ၼင်ႇႁိုဝ်ၵဝ်ပေႃးတေလႆႈမူလႆႈၽႃးၼၼ်ႉ ၵေႃႈလႆႈပွတ်းၵွင်ႈၵဝ်ၼႆႉ လီလီငၢမ်းငၢမ်းၵႂႃႇ။ ၸဝ်ႈယၢမ်းၸေႃႇမၼ်းမႃး သတ်းၵူဝ်မၼ်းဝႆႉလူင်ၼႆႉ။ ၼႄႇ ယၢမ်းၼၼ်ႉၼႃႇ ၼႄႇ ႁဝ်းမႄးၵွင်ႈႁဝ်း သူၶဝ် ႁဝ်းတေဢဝ်ၶိင်းၶူဝ်လူင်းၸုၼ်ၵွင်ႈႁဝ်းပႆႇလိူဝ်ၼႆႉ။